ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸတ်းႁဵတ်းပၢင်လူင်းၵၼ်သွၼ်သိုၵ်း တီႈပၢင်သိူဝ်လၢႆး။ ၸုမ်းပွင်ၵၢၼ်သိုၵ်း ဢၼ်ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸတ်းႁဵတ်းပၢင်လူင်းၵၼ်သွၼ် ၽူႈမီးၸၼ်ႉလႄႈ သိုၵ်းႁၢၼ် ၸုပ်ႈ 1 ပီ 2022 တီႈပၢင်သိူဝ်လၢႆး ငဝ်ႈၸိုင်ႈလွႆတႆးလႅင်း ဝႃႈၼႆ။ ပၢင်လူင်းၵၼ်သွၼ် ၽူႈမီးၸၼ်ႉလႄႈ သိုၵ်းႁၢၼ်ၼႆႉ လႆႈၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 7 လိူၼ်ဢေႇပရႄႇ ပီ 2022 လိူၼ် 5 မႂ်ႇ 7 ၶမ်ႈ ပီတႆး 2116 ၼီႈသေ မီးႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင် ယွတ်ႈသိုၵ်း ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ၵူႈႁွင်ႈၵၢၼ် ၵူႈၽိုၵ်း ဢိၵ်ႇတင်း ၵေႃႉသိုၵ်းၵေႃႉႁၢၼ် ၶဝ်ႈႁူမ်ႈဝႆႉတင်းၼမ်။ ဝၢႆးသေ ၽူႈမီးပုၼ်ႈၽွၼ်း တၢင်ႇထိုင်သၢႆမၢႆ ၽူႈၶိုၼ်ႈႁွတ်ႈပၢင်လူင်းၵၼ်သွၼ်သေ သိုပ်ႇဢွၼ်ၵၼ် ၼပ်ႉယမ်ၸွမ်ပိဝ်ၸိူဝ်ႉၸၢတ်ႈ ၼႆယဝ်ႉ။ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင် ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်ၶဝ်ၵႂႃႇဝႃႈ ႁႂ်ႈၽူႈမီးၸၼ်ႉလႄႈ သိုၵ်းႁၢၼ်ႁဝ်းၶဝ်တင်းသဵင်ႈ ႁႂ်ႈမီးၸႂ်ၵႅၼ်ႇၶႅင် ႁတ်းႁၢၼ်တေႃႇသူႈၵႂႃႇ တႃႇၵႅတ်ႇၶႄၸိူဝ်ႉၸၢတ်ႈလႄႈ ၽႅၼ်ႇလိၼ်ၸိုင်ႈတႆး ႁႂ်ႈၵူႈၵေႃႉတိုဝ်းၵမ် ၶေႃႈမႄးႁၵ်ႉၽွမ်ႉၸွႆႈလႄႈ ႁႂ်ႈဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း သႂ်ႇဝႆႉၼႂ်းမၢၵ်ႇႁူဝ်ၸႂ်ၽႂ်မၼ်း ဝႃႈၼႆ။ လိူဝ်သေၼၼ်ႉ ၽူႈယႂ်ႇၵူၼ်းလူင် RCSS ထႅင်ႈလၢႆၸဝ်ႈၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၸႂ်ၵေႃႉသိုၵ်းမိူၼ်ၵၼ်။ ၵၢၼ်သွၼ်ၽူႈမီးၸၼ်ႉလႄႈ သိုၵ်းႁၢၼ် ၸုပ်ႈ 1 ပီ 2022 ၼႆႉ မီးလုၵ်ႈလၢၼ်ပေႃႈမႄႈၵူၼ်းမိူင်း ဢၼ်မီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၵႂႃႇၶိုၼ်ႈသွၼ်ႁဵၼ်းဢဝ်တင်းၼမ်ယူႇယဝ်ႉ။ ဝၢႆးသေၼၼ်ႉ လႆႈမီးပၢင်ယိုၼ်ႈမွပ်ႈပၼ်သူး ၶူးၽိုၵ်းလုၵ်ႈႁဵၼ်း ၽူႈၵတ်ႉၶႅၼ်ႇလႄႈ မွပ်ႈပၼ်ဝႂ်ယွင်ႈယေႃး ၽူႈမီးတၢင်းၶတ်းၸႂ်လီၶဝ်သေ ယၢမ်းႁူဝ်ၶမ်ႈၼၼ်ႉ လႆႈမီးပၢင်ၵိၼ်ၶဝ်ႈႁူမ်ႈမူႇၵၼ်ၵႂႃႇ ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။